တီႈလႅၼ်လိၼ်မိူင်းတႆးမိူင်းၶႄႇ ဢၼ်ၸုမ်းသိုၵ်းဝႃႉ UWSA ၵုမ်းၵမ် တီႈဝဵင်းမိူင်းပွၵ်ႈၼႆႉ ၵၢၼ်ၶုတ်းႁႄႈလိူင်ႇၼမ်မႃးႁႅင်း။ ပေႃးၼိူင်းတူၺ်း 10 ပီပူၼ်ႉမႃးၼႆ လႆႈဝႃႈၼမ်ၶိုၼ်ႈမႃးပဵၼ်ပႅတ်ႇပုၼ်ႈၼႆ ၸုမ်းၵဝ်ႉငဝ်ႈသုၼ်ႇလႆႈသုၼ်ႇပဵၼ်ၵူၼ်းၸိုင်ႈတႆး ပိုၼ်ၽၢဝ်ႇဝႆႉၶႃႈဢေႃႈ။ ၼႂ်းပီ 2015 ၼၼ်ႉ တီႈမိူင်းပွၵ်ႈ ဢၼ်ၸုမ်းသိုၵ်းဝႃႉ UWSA ၵုမ်းၵမ် မီးၵၢၼ်ၶုတ်းႁႄႈလိၼ် ဢမ်ႇယွမ်းသၢမ်တီႈ။ ထိုင်မႃးပီ 2025 ယၢမ်းလဵဝ် တီႈဝဵင်းမိူင်းပွၵ်ႈ ၸွမ်းထုင်ႉသၼ်လွႆၸိူဝ်းၼႆႉ မီးမိူင်ႇၶုတ်းႁႄႈလိၼ် ဢမ်ႇယွမ်း 26 တီႈ လႆႈၶူၼ်ႉၶႂႃႉႁႃႁၼ် ၼႂ်းၶႅပ်းႁၢင်ႈလၢဝ်ထဵမ်ၼႆ ၸုမ်းၵဝ်ႉငဝ်ႈသုၼ်ႇလႆႈၵူၼ်းၸိုင်ႈတႆး ပိုၼ်ၽၢဝ်ႇဝႆႉ ၼႂ်းဝၼ်းထီႉ 19 လိူၼ်ၸုၼ်ႇ ပီ 2025 ၼႆႉၶႃႈဢေႃႈ။ လႄႈ လႆႈဝႃႈ ဝၢႆးသေၸိူဝ်းဢၼ်လၢတ်ႈပႆၵေႃႈ ၶဝ်ႁႃႁၢင်ႈႁဵတ်းမႃးၼၼ်ႉၼႃႇၼေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၼႆႉ တီႈႁဝ်းၶႃႈၶႂ်ႈလၢတ်ႈၼႆႉ ယွၼ်ႉပိူဝ်ႈဝႃႈ မၼ်းပဵၼ်ၼႂ်းပိုၼ်ႉတီႈၵုမ်းၵမ်ၶွင်သိုၵ်းဝႃႉၵွၼ်ႇၼေႃႈ။ ၵွပ်ႈပိူဝ်ႈၼၼ်လႄႈ မၼ်းယူႇၼႂ်းပိုၼ်ႉတီႈၶွင်ပီႈၼွင်ႉဝႃႉၶဝ်ၵုမ်းၵမ်လႄႈ ၶဝ်ၵေႃႈထၢင်ႇႁဵတ်းၼၼ်ႉၼႃႇ တေဝႃႈၸိူင်ႉၼႆၵေႃႈၶႃႈ။ တီႈၼႂ်းမိူင်းပွၵ်ႈၼႆႉသမ်ႉ မၼ်းတိတ်းလႅၼ်လိၼ်ၶႄႇၵမ်းသိုဝ်ႈ ယဝ်ႉၵေႃႈ မၼ်းပဵၼ်ၼႂ်းပိုၼ်ႉတီႈဢၼ်ဝႃႉၶဝ်ၵုမ်းၵမ်ၵမ်းသိုဝ်ႈၵၼ်ၼေႃႈ။ ၵႃႈၼႆႉ မၼ်းတေဢမ်ႇၽၢၼ်ႇၵၼ်လႆႈ။ ၵွပ်ႈပိူဝ်ႈၼႆ ၶဝ်ထၢင်ႇႁဵတ်းၼင်ႇ လဝ်ႈလဝ်ႈလႅဝ်းလႅဝ်း ၼင်ႇၸႂ်ၼၼ်ႉၶႃႈၼႃႇၼေႃႈ။ ႁူင်းၵၢၼ်ၶုတ်းႁႄႈ တီႈထုင်ႉမိူင်းပွၵ်ႉၼႆႉ ၸွမ်းၼင်ႇဢၼ်သိုၵ်းမၢၼ်ႈပိုၼ်ၽၢဝ်ႇပဵၼ်တၢင်းၵၢၼ် မိူဝ်ႈပီ 2021 လိူၼ်ၼူဝ်ႇဝႅမ်ႇပႃႇၼၼ်ႉ ဢမ်ႇမီးတႃႇၶုတ်းႁႄႈလိၼ်သေတီႈ။ ယၢမ်းလဵဝ် ဢၼ်သိုၵ်းဝႃႉ UWSA တင်းၵူၼ်းမိူင်းၶႄႇၶဝ် မႃးၶုတ်းၼႆႉၵေႃႈ ပဵၼ်ယွၼ်ႉတင်းသွင်ၽၢႆႇ မီးၶေႃႈလႆႈၸႂ်ၵၼ်ဝႆႉလႄႈ ၶွမ်ႇပၼီႇႁူင်းၵၢၼ်ၶုတ်းႁႄႈမိူင်းၶႄႇ ၸင်ႇမႃးၶုတ်းမိူင်ဢဝ်ႁႄႈလိၼ်ၸိူဝ်းၼႆႉၼႆၶႃႈ။ တႄႉမႃးဢိတ်းၵေႃႈ မၼ်းတေမီးၼႂ်းလွင်ႈၶေႃႈတူၵ်းလူင်း သီႇလွင်ႈလွင်ႈၼႆႉၵေႃႈ သိုၵ်းဝႃႉၶဝ်လႄႈတင်းၶႄႇၶဝ်ၼၼ်ႉၼႃႇၼေႃႈ။ ၼႂ်းမိူဝ်ႈလိူၼ်ၼူဝ်ႇဝႅမ်ႇပႃႇ 2021 ၼၼ်ႉ ၵၢၼ်ၶုတ်းႁႄႈဢိူတ်ႉၼႆႉ မၼ်းပႃးၶႃႈလႄႈ ၼင်ႇႁိုဝ်ဝႃႈ ၶွမ်ႇပၼီႇၶႄႇ တေၸၢင်ႈမႃးလူင်းတိုၼ်းႁဵတ်းသၢင်ႈၼႆၵေႃႈ မၼ်းတေမီးသဵင်ႈမဵဝ်း တီႈၶဝ်ၸၢင်ႈဢုပ်ႇၵၼ်ၼႆၵေႃႈ ႁဵတ်းၵႂႃႇၵမ်းသိုဝ်ႈၼၼ်ႉၼႃႇ။ မၼ်းၸမ်ပဵၼ်တွင်ႈၽၢၼ်ႇၼေႇပျီႇတေႃႇၼၼ်ႉၼႃႇ။ ပေႃးဝႃႈပိူင်မၼ်းဝႃႈတႄႉတႄႉတႄႉ မၼ်းတေလႆႈၽၢၼ်ႇမိူင်းတေႃႇမိူင်းမိူၼ်ၵၼ်လႃႈ။ ပေႃးဝႃႈၼွၵ်ႈမိူင်းတေလႆႈမႃးႁႅင်းၼႆ မၼ်းတေလႆႈၽၢၼ်ႇလူင်ပွင်ၸိုင်ႈမိူင်းမၢၼ်ႈၼၼ်ႉၵၼ်ၼႃႇ။ မိူင်ႇၶုတ်းလိၼ်ႁႄႈ တီႈထုင်ႉမိူင်းပွၵ်ႉၼႆႉ မီးဝႆႉၼႂ်းၵႄႈမႄႈၼမ်ႉလူင် ၼႂ်းမိူင်းတႆး မိူၼ်ၼင်ႇ ၼမ်ႉၶူင်းလႄႈ ၼမ်ႉၶွင် တင်းသွင်ဢၼ်။ ၼမ်ႉဢၼ်လုၵ်ႉတီႈၼႂ်းမိူင်ႇၶုတ်းႁႄႈသေ ၶိုၼ်းပွႆႇဢွၵ်ႇမႃးၼႆႉ ၽၢႆႇတူၵ်းဝဵင်းမိူင်းပွၵ်ႉသမ်ႉ လႆၸွမ်းမႄႈၼမ်ႉၶႃႇ ၶဝ်ႈၸူးမႄႈၼမ်ႉၶူင်း၊ ၽၢႆႇဢွၵ်ႇဝဵင်းသမ်ႉ လႆၸွမ်းမႄႈၼမ်ႉလုၺ် ၶဝ်ႈၸူးမႄႈၼမ်ႉၶွင်။ ယွၼ်ႉၼမ်ႉဝူၺ်ႇႁၢင်ႈ ဢၼ်လုၵ်ႉတီႈမိူင်ႇၶုတ်းႁႄႈ ပွႆႇလႆဢွၵ်ႇမႃးၸွမ်းၼမ်ႉၼႆႉသေ ဢမ်ႇမီးလွင်ႈတုမ်ႉတိူဝ်ႉၵူၼ်းမိူင်းၶႄႇသေဢိတ်း။ ၵူၺ်းၵႃႈ ၵူၼ်းဢၼ်ယူႇၽၢႆႇတႂ်ႈၵႄႈမႄႈၼမ်ႉၼႆႉ မိူၼ်ၼင်ႇၵူၼ်းမိူင်းတႆးၸိူဝ်းၼႆႉတႄႉ ႁူပ်ႉထူပ်းတၢင်းယၢပ်ႇ တုမ်ႉတိူဝ်ႉပၢႆးယူႇလီသၢႆၸႂ်ၵူၼ်းမိူင်းတင်းၼမ်ၼႆ ၸုမ်းၵဝ်ႉငဝ်ႈသုၼ်ႇလႆႈၵူၼ်းမိူင်းၸိုင်ႈတႆး ယင်းတူၵ်းလၢတ်ႈဝႆႉၶႃႈဢေႃႈ။ မိူၼ်ၼင်ႇၼင်ႇၵဝ်ႇ တီႈၸုမ်းသိုၵ်းဝႃႉၵုမ်းၵမ် ၸွမ်းလႅၼ်လိၼ်တႆးထႆး ၼႂ်းၸႄႈဝဵင်းမိူင်းသၢတ်ႇ တင်းထုင်ႉမိူင်းယွၼ်းၸိူဝ်းၼႆႉ ၽၢႆႇၶွမ်ႇပၼီႇၶဝ် ဢွၼ်ၶုတ်းႁႄႈၼမ်လၢႆ သမ်ႉမီးဝႆႉတိတ်းၸပ်းၵၼ်တင်းလႅၼ်လိၼ်မိူင်းထႆးပွတ်းႁွင်ႇ 25 ၵီႇလူဝ်ႇမီႇတႃႇဝႆႉၵူၺ်းၼႆ ၸဝ်ႈၼႃႈတီႈထႆးၶဝ် ပိုၼ်ၽၢဝ်ႇဝႆႉၶႃႈဢေႃႈ။